မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈထီႉ 10 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇငၢဝ်းလီ ၵဵဝ်ႇၵပ်းလူၺ်ႈလွင်ႈတေၵိူတ်ႇၶိုၼ်ႈပိူင်ပဵၼ် လုၵ်ႈလိူၼ်မူၼ်းလူင်ၼႆၶႃႈ။ ပေႃးယဝ်ႉၵေႃႈ တေမႃးၸူးၸမ် လုၵ်ႈလုမ်ႈၾႃႉႁဝ်းၶႃႈ သုတ်းၼႂ်းႁွပ်ႈပီ ဝႃႈၼင်ႇၼႆ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈထီႉ 10 ပီ 2025 ၼႆႉ ယူႇတီႈ NARIT ႁွင်ႈၵၢၼ်လူင်ၾၢႆႇၶူၼ်ႉၶႂႃႉဢႃႇၵႃႇသၵၢင်ႁၢဝ် လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ပေႃးဝႃႈႁွတ်ႈထိုင်မႃး ၶမ်ႈၶိုၼ်းဝၼ်းထီႉ 5 လိူၼ်ထူၼ်ႈထီႉ 11 ပီ 2025 ဢၼ်မႅၼ်ႈ ၶမ်ႈၶိုၼ်းလိူၼ် 12 မူၼ်းၶႃႈၼေႃႈ။ ပေႃးဝႃႈပဵၼ်တီႈမိူင်းထႆးၼႆႉၵေႃႈ တေမႅၼ်ႈပႃး ၶမ်ႈၶိုၼ်းဝၼ်းလွႆးၵထူင်းၼႆၶႃႈဢေႃႈ။ လုၵ်ႈလိူၼ်ၼႆႉၶႃႈၼႃႇ တေမူၼ်းတေႁူဝ်ယႂ်ႇတႄႉတႄႉၼႆၶႃႈ။ ပေႃးယဝ်ႉၵေႃႈ တေမႃးၸူးၸမ်လုၵ်ႈလုမ်ႈၾႃႉႁဝ်းၶႃႈ သုတ်းမႃးၸမ်တီႈသုတ်းၼႂ်းႁွပ်ႈပီၵေႃႈ ဝႃႈလႆႈ ဝႃႈၼင်ႇၼႆၶႃႈ။ တၢင်းႁွင်ႈၵၢၼ်ၾၢႆႇလဵပ်ႈႁဵၼ်း ဢႃႇၵႃႇသၵၢင်ႁၢဝ် လုၵ်ႈလိူၼ်လုၵ်ႈလၢဝ်ၶဝ်ၶႃႈၼေႃႈ ပိူၼ်ႈၵေႃႈလၢတ်ႈဝႃႈ ပိူင်ပဵၼ်ၸိူင်ႉၼႆၼႆႉ သူပ်ႇပႃႇၾူးမုၼ်းၼႆၵေႃႈ ႁွင်ႉယဝ်ႉၼႆၶႃႈ။ ၶမ်ႈၶိုၼ်းၼၼ်ႉၼႆႉၼႆ လုၵ်ႈလိူၼ်ၼႆႉ တေမူၼ်း တေႁိူဝ်ႈလႅင်း တေယႂ်ႇ ယဝ်ႉၵေႃႈ မႃးၸူးၸမ်လုၵ်ႈလုမ်ႈၾႃႉႁဝ်းၼႃႇ တေယူႇႁၢင်ႇၵႆၵၼ်တင်းလုၵ်ႈလုမ်ႈၾႃႉႁဝ်းၶႃႈၼႆႉ မွၵ်ႈ 356,966 ၵီႇလူဝ်ႇမႅတ်ႉ ၼႆၶႃႈဢေႃႈ။ ႁဝ်းၶႃႈသမ်ႉတေတူၺ်းလႆႈမိူဝ်ႈလႂ်ၸိူင်ႉႁိုဝ်ၼႆၶႃႈၼေႃႈ။ ပေႃးဝႃႈ ဢၼ်တႃဝၼ်းတူၵ်းယဝ်ႉၶႃႈၼေႃႈ ၵၢင်ဝၼ်းတူၵ်းယဝ်ႉ ပဵၼ်ၵၢင်ၶမ်ႈၵၢင်ၶိုၼ်းယဝ်ႉၼႆၵေႃႈ တူၺ်းလႆႈယဝ်ႉၼႆၶႃႈ။ တႄႇတူၺ်းလႆႈတင်ႈတႄႇၶၢဝ်းယၢမ်း 5 မူင်းၶိုင်ႈၼႆႉၼေႃႈ တေႃႇပေႃးထိုင်ၼႃႈမိူင်းလႅင်းထႅင်ႈဝၼ်းၼိုင်ႈၼႆဢေႃႈ တေလႆႈဝႃႈတူၺ်းလႆႈတင်းၶမ်ႈၶိုၼ်းယဝ်ႉၶႃႈ။ သင်ဝႃႈပိုၼ်ႉတီႈဢၼ်ပီႈၼွင်ႉၶႃႈယူႇၼၼ်ႉ ဢမ်ႇမီးၾႃႉၾူၼ်ဝႃႈ သင်ဝႃႈၸိူင်ႉၼႆၼၼ်ႉၶႃႈၼႃႇၼေႃႈ ၾူၼ်ဢမ်ႇတူၵ်းလႄႈ ႁဵတ်းၼႆၼႃႇ ႁႄႉလႄႈ ပေႃးဝႃႈလိုၵ်ႉၵႃႈႁိုဝ်ၵေႃႈ ယိင်ႈၶႅၼ်းတေတိူဝ်းႁၼ်လီ ႁဵတ်းၸိူင်ႉၼႆဢေႃႈ ပီႈၼွင်ႉႁဝ်းၶႃႈ။ တူၺ်းလႆႈတင်းၶိုၼ်းၼႆၶႃႈၼေႃႈ တေႃႇမိူင်းပေႃးလႅင်းၼႆၶႃႈဝႃႈၼႃႇ။ ဢေႃႈၶႃႈ ၼႆႉၵေႃႈ ၼင်ႇႁိုဝ်ပီႈပီႈၼွင်ႉၼွင်ႉႁဝ်းၶႃႈ ပေႃးတေၸၢင်ႈလႆႈႁပ်ႉႁူႉ ၸၢင်ႈလႆႈႁပ်ႉႁၼ်သေၵေႃႈ ဢမ်ႇလုတ်ႈႁၢမ်းတိုဝ်ႉတၢင်းတူၺ်းပိူင်ပဵၼ်တၢင်းႁၢင်ႈလီသၽႃႇဝ ၼိူဝ်ဢႃႇၵႃႇသၵၢင်ႁၢဝ်ၶႃႈၼေႃႈ တူၺ်းလိူၼ်မူၼ်းလိူၼ်ႁၢင်ႈလီၼၼ်ႉၵေႃႈ ၸွႆႈၵၼ်သိုပ်ႇမွၵ်ႇလၢတ်ႈပၼ်ၵၼ် သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉသေၵမ်းၼႆၶႃႈဢေႃႈ။ မႂ်ႇသုင်ၶႃႈ။